ၼပ်ႉယမ်ထိုင် ၸဝ်ႈသြႃႇသုၶမ်းႁဝ်းၶႃႈလႄႈ ႁူမ်ႈပႃး ၸဝ်ႈၶူးႁဝ်းၶဝ် ၼႂ်းၵၢၼ်ၼႂ်းၵျွင်းလႄႈ ႁူမ်ႈပႃးလုၵ်ႈႁဵၼ်းႁဝ်းၶဝ် တင်းမူတ်းတင်းသဵင်ႈတီႈၶႃႈဢေႃႈ။ ၶႃႈၽႄႈႁဝ်း ၸိုဝ်ႈၸဝ်ႈၶူး ၼၼ်ႇတမႃႇလႃႇ ၵျွင်းၵမ်ႇမထၢၼ်းမႁႃႇပေႃးထိ ဝဵင်းၵဵင်းတုင် ၼႆတီႈၶႃႈဢေႃႈ။ ဢွၼ်တၢင်းသုတ်း သင်ဝႃႈ ၸဝ်ႈၶဝ်ၵႂႃႇတီႈၵျွင်းၵႃႇၽေးၶဝ်ၼၼ်ႉ မႃးလိုဝ်ႈလႆႈ ယင်ႉလႆႈ ၼွၼ်းလႆႈၼႆ ၼႆ ဢွၼ်တၢင်းသုတ်း ယွၼ်းၽိတ်ႈမွၵ်ႇၸဝ်ႈၶဝ်ဝႆႉ ၽိတ်ႈပၢင်းၸဝ်ႈၶဝ်ဝႆႉ ၼႆၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ႁဝ်းသြႃႇတပႄး တေလႆႈဝႃႈ ၵၢမ်ႇလီမုၼ်မီး လႄႈ ၸဝ်ႈသြႃႇသုၶမ်းႁဝ်းၶႃႈ လွင်ႈထုၵ်ႇသွင်တၢင်းဢေႃႈ တၢင်းယိူင်းဢၢၼ်း တေမႃးၸႂ်ႉၸဝ်ႈၶဝ် လုၵ်ႈႁဵၼ်းၶဝ်မႆႈလႄႈသင် လႄႈ တၵႃႇၶဝ်သမ်ႉၽိတ်ႈပၢင်းမႃး တႃႇတေမႃး ပၢင်ပွႆးယုၵ်ႉယွင်ႈၶူးဝႃး တီႈဝတ်ႉပႃႇလႅင်လႄႈသင် မၼ်းၸဝ်ႈ ပေႃးထိုင်မႃးၶမ်ႈ 29 ၼၼ်ႉ တေမီး ပၢင်ႁေႃးတြႃး တီႈၵျွင်းယၢင်းပူး ဢၼ်တေယၢတ်ႇၼမ်ႉ ထမ်ႇမယုင်ႇၶဝ်ၼၼ်ႉလႄႈသင်ၼႆ လႄႈ ၸဝ်ႈၶူးႁဝ်းၼႆႉ လွင်ႈထုၵ်ႇသွင်တၢင်း တင်းမႃးၸႂ်ႉၸဝ်ႈၶဝ်သေလႄႈ ၸဝ်ႈသြႃႇသုၶမ်းႁဝ်း ႁွတ်ႈမႃးၼႆတီႈၶႃႈဢေႃႈ။ လႄႈ တၢမ်ၼင်ႇ ၸဝ်ႈသြႃႇသုၶမ်းႁဝ်း ႁွတ်ႈမႃး ထႃႇၼတီႈၼႆႉယဝ်ႉၼႆ ပိူင်လူင်မၼ်း ၶႂ်ႈမႃးပၼ်ႁႅင်းၸဝ်ႈၶဝ် ယႃႇပေႁႂ်ႈၸႂ်လဵၵ်ႉၼႆၶႃႈ ဝႃႈၼႆ ယႃႇပေၸႂ်လဵၵ်ႉ။ ၵူႈၸဝ်ႈၶဝ်ဝႃႈ ႁဝ်းၶႃႈၼႆႉ ပဵၼ်ႁိုဝ်ပဵၼ်ႁႃၼႆ ႁိုဝ်ဝႃႈမႃးသွၼ်လိၵ်ႈသွၼ်လၢႆးၼႆႉ ႁဝ်းၼႆႉ ပိူၼ်ႈဢဝ်မႃးဝႆႉတီႈၵျွင်းထမ်ႇမေႃးတိယႃႉၼႆႉ ၽႂ်ပေႃးဢမ်ႇမႃးလူမႃးၸႂ်းႁဝ်း ဝႃႈလႃႈ ႁဝ်းၼႆႉ ပိူၼ်ႈၼႆႉ ၶႂ်ႈႁႂ်ႈႁဝ်းမေႃလိၵ်ႈတႄႉဝႃႈ ဢမ်ႇမေႃတႄႉႁႃႉၼႆ ၸဝ်ႈၶဝ်တေမီးၵေႃႈ ၵႂၢမ်းသူင်သႆ တင်ႈတႄႇယၢၼ်ၼႂ်းၸႂ်ၼႂ်းၶေႃး ပဵၼ်ၸိူင်ႉၼၼ်ၼေႃႈ။ လႄႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၶႃႈၽႄႈႁဝ်းတႄႉ ၶႂ်ႈလၢတ်ႈၸဝ်ႈၶဝ်ဝႃႈ ပဵၼ်ႁိုဝ်ၵေႃႈလီ ဢၼ်ႁဝ်းၶႃႈလႆႈမႃးသွၼ်ႁဵၼ်းမႃး တႄႇမိူဝ်ႈၵဝ်ႉငဝ်ႈမၼ်းသေလႄႈ တေႃႇထိုင်မႃးဝၼ်းမိူဝ်ႈၼႆႉ ၸဝ်ႈၶဝ်ပီႈၽႅဝ်မႃး ပီ 1 2 3 ပီ 2 1 2 3 ၸိူင်ႉၼႆ ၸဝ်ႈၶဝ်ၶိုၼ်ႈမႃးမွၵ်ႈၼႆႉၼႆႉ မၼ်းၸဝ်ႈဝႃႈ ၸဝ်ႈၶဝ်ၵေႃႈ ငၢႆႈငၢႆႈသေလႄႈ ၶိုၼ်ႈမႃး ထိုင်မႃး တေႃႇထိုင်မႃးသၢင်ႈၼႆႉ။ ၵမ်းၼႆႉ ဢဝ်ၼႆႉၵႂႃႇၼႃႈ ဢဝ်ၶႃႈ ၸႂ်ၼႆႉမၼ်း မၢင်ပွၵ်ႈၵေႃႈ ၶႅင်ဝႆႉၼေႃႈ ၸႂ်ႁဝ်းၼႆႉၼႃႇ။ ၵေႃႈ မၢင်ပွၵ်ႈသမ်ႉ ဢူၼ်ႈလူင်းၵႂႃႇပႅတ်ႈယဝ်ႉၼႃႇ။ မၢင်ပွၵ်ႈၵေႃႈ ၸႂ်ႁဝ်းၼႆႉ ႁႅင်းႁေ မၢင်ပွၵ်ႈၵေႃႈ ၸႂ်ဢူၼ်ႈၵႂႃႇႁေၼႆ။ ၵူၺ်းၵႃႈ ၸႂ်ၼႆႉ မၼ်းလူဝ်ႇဢူၼ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၼႆႉပဵၼ်ၶၢဝ်းတၢင်း ပုၼ်ႈတႃႇၵဝ်တေလႆႈသွၼ်ႁဵၼ်းၵႂႃႇ တႃႇတေၶိုၼ်ႈယႂ်ႇမႂ်ႇသုင်ၵႂႃႇ ၶၢဝ်းၼႃႈၼႆႉ ၸွင်ႇဝႃႈ ၵဝ်တေလႆႈတႄႇတီႈၼႆႈၵႂႃႇၼႆႉ ဢၼ်ၵဝ်တေလူဝ်ႇၶိုၼ်ႈယႂ်ႇမႂ်ႇသုင်ၵႂႃႇ တႃႇပဵၼ်ဢွၼ်ႁူဝ် သင်ႇၶႃႇႁဝ်းၵႂႃႇလႄႈသင် ဢွၼ်ႁူဝ် ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းႁဝ်း ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶဝ် ၵူၼ်းၼႂ်းဝဵင်းႁဝ်းၶဝ် ၵူႈၸဝ်ႈၸဝ်ႈ ၵူႈၶိူဝ်းၶိူဝ်း ၵူႈထၢၼ်ႈထၢၼ်ႈၼႆႉ ၵဝ်ၶႃႈၼႆႉ လူဝ်ႇလႆႈပဵၼ်ၽူႈဢွၼ်ႁူဝ်ၵေႃႉၼိုင်ႈၼႆ ႁဝ်းၶႃႈလူဝ်ႇလႆႈတင်ႈဢဝ်မိူဝ်ႈၼႆႉၵႂႃႇၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၸိူင်ႉၼၼ် တႃႇတေဢွၼ်ႁူဝ်ထူဝ်းၼႃႈပိူၼ်ႈၵႂႃႇၼႆႉ ပိူင်လူင်မၼ်း ႁဝ်းၶႃႈလူဝ်ႇလႆႈမီးႁႅင်းၸႂ်ၼၼ်ႉၼႃႇ လူဝ်ႇလႆႈမီးႁႅင်းၸႂ် သၼ်ႇတႃႇတိပတိၼႆႉ သၼ်ႇတႃႇတိပတိ လူဝ်ႇမီးၵၢင်ၸႂ်သၼ်ႇတ စိတ်ႉတႃႇတိပတိ ၸႂ်ႁဝ်းၵေႃႈလူဝ်ႇပႃးၸႂ်ပႃးၶေႃးလႆႈ သွၼ်ႁဵၼ်းဢဝ်ၼႆႉ။ ထႅင်ႈၶေႃႈၼိုင်ႈ သမ်ႉၶႂ်ႈလၢတ်ႈဝႃႈ ၶၢဝ်းယၢမ်းၼႆႉ ပဵၼ်ပုၼ်ႈတႃႇၶၢဝ်းယၢမ်း ဢယွႆႇဢသၢၵ်ႈႁဝ်းၶႃႈၼႆႉ ပဵၼ်ၶၢဝ်းယၢမ်းႁဝ်းၶႃႈ လူဝ်ႇသွၼ်လူဝ်ႇႁဵၼ်းဢဝ်။ ၶၢဝ်းယၢမ်းႁဝ်းၶႃႈ လူဝ်ႇသွၼ်လူဝ်ႇႁဵၼ်းၼႆႉ ၸႂ်ႁဝ်းၼၼ်ႉ ယႃႇပေပၼ်ၽူင်ႉပိဝ် ပေႃးတေၽူင်ႉၽူင်ႉပိဝ်ပိဝ်ၵႂႃႇ ပေႃးၼႆ ႁဝ်းၶႃႈလႆႈၸၼ်ၶိုၼ်းမတ်ႉၶိုၼ်းၼႆႉ ၼႃႇ ႁဝ်းၶႃႈလႆႈၸၼ်ၶိုၼ်းမတ်ႉၶိုၼ်းမႃး။ ပေႃးၸၼ်ၶိုၼ်းမတ်ႉၶိုၼ်းမႃးယဝ်ႉ ပေႃးၼႆ ႁဝ်းလူဝ်ႇဝူၼ်ႉဝႃႈ ၶၢဝ်းတၢင်း ဢၼ်ႁဝ်းတိုၵ်ႉတေသွၼ်တေႁဵၼ်းၼႆႉ မၼ်းမိူၼ်ၸိူင်ႉၼင်ႇ မႅင်းမူၼ်းၼၼ်ႉၼႃႇၼေႃႈ၊ မီးသွင်မဵဝ်းၼႃႇ။ မႅင်းမူၼ်းဝႃႈ ၽိုင်ႈဝႃႈၼႆ မီးမိူၼ် ပေႃးပဵၼ်တူဝ်ၽိုင်ႈၼႆ မၼ်းတေလတ်းႁႃမွၵ်ႇႁွမ်ႁွမ်မႃး ၼေႃႈ၊ မၼ်းတေလတ်းႁႃမွၵ်ႇဢၼ်ႁွမ်ႁွမ် ဢၼ်မီးၼမ်ႉၸဵမ်းၸဵမ်းၼႆႉ ႁႃၵႂႃႇယင်ႉၵႂႃႇၵိုတ်းတီႈမွၵ်ႇဢၼ်ႁၢင်ႈလီလီႁေ မွၵ်ႇၼၼ်ႉသမ်ႉ မီးၼမ်ႉၸဵမ်းတီႈလႂ်ၼႆၵေႃႈ မၼ်းၵေႃႈႁႃၸွမ်းၸုပ်ႇဢဝ်ၼမ်ႉႁွမ်ၼမ်ႉၸဵမ်းၼၼ်ႉ ပေႃးၵိၼ်ယဝ်ႉၼႆ မႅင်းၽိုင်ႈၼၼ်ႉ မၼ်းတေၸုပ်ႇဢဝ်ၼမ်ႉၸဵမ်းၸဵမ်းၼၼ်ႉသေလႄႈ ဢဝ်မႃးၸူႉဝႆႉတီႈႁင်းမၼ်းႁေ ႁဝ်းၸင်ႇလႆႈၵိၼ်ၼမ်ႉၽိုင်ႈၼၼ်ႉၼႃႇ မႅင်းၽိုင်ႈ။ ယဝ်ႉ ပေႃးပဵၼ်မႅင်းမူၼ်းၼမ်ႉၸႂ်ၼႆ ၵႂႃႇ ၵႂႃႇတီႈဢၼ်တူႇဢၼ်ၼဝ်ႈတီႈလႂ် ဢၼ်ပိူဝ်ႇဢၼ်ဝူၺ်ႇဢၼ်ႁၢင်ႈတီႈလႂ် မီးဢၼ်တူႇဢၼ်ၼဝ်ႈ မၼ်းၵေႃႈၵႂႃႇၸုပ်ႇၵိၼ်ဢၼ်တူႇဢၼ်ၼဝ်ႈႁေ ပေႃးဢမ်ႇသင်ႇထုၵ်ႇၼႆၵေႃႈ ဢၼ်တူႇဢၼ်ၼဝ်ႈၸိူဝ်းၼၼ်ႉ ၼမ်ႉတူႇၼမ်ႉၼဝ်ႈၸိူဝ်းၼၼ်ႉ မႃးတိူဝ်ႉၸပ်းပိၵ်ႇမႅင်းမူၼ်းၼႆ မႅင်းမူၼ်းၵေႃႈ ဢမ်ႇၸၢင်ႈၵႂႃႇ ၵွႆၶွႆငွႆဝႆႉၼႃႇ တၢႆပႅတ်ႈတီႈၼမ်ႉတူႇၼမ်ႉၼဝ်ႈ တီႈဢၼ်မီးမႅင်း တီႈဢၼ်မႅင်းမူၼ်းၼႆႉ တီႈၵႂႃႇတၢႆယွၼ်ႉဢၼ်တူႇဢၼ်ၼဝ်ႈ တီႈ ၼမ်ႉတူႇၼမ်ႉၼဝ်ႈၼႆႉ ဢဝ်ပိၵ်ႇၵႂႃႇတိူဝ်ႉၸပ်းၼၼ်ႉၼႆ မၼ်းၸၢင်ႈၵႂႃႇၵွႆဝႆႉတီႈၼၼ်ႈၼႃႇ ၸဝ်ႈၶဝ်ဝႃႈ ၵွႆဝႆႉလႄႈၼႃႇ။ ဢၼ်ၼႆႉၵေႃႈ ၽွင်းမိူဝ်ႈဢယွႆႇဢသၢၵ်ႈႁဝ်းတိုၵ်ႉမီးၼႆႉ ၵေႃႈလႆႈယိူင်ႈမႅင်းမူၼ်းၼႃႇ။ ပေႃးယိူင်ႈမႅင်းမူၼ်းၵေႃႈ လဵၼ်ႈၽူင်းၼမ်ၼမ်ၼၼ်ႉၼေႃႈ။ ၽူင်းၼႆႉ ၸဝ်ႈဝႃႈ ပဵၼ်ဢၼ်တူႇဢၼ်ၼဝ်ႈမဵဝ်း ပေႃးမေႃၸႂ်ႉၵေႃႈ ပေႃးမေႃၸႂ်ႉၵေႃႈ မီးၽွၼ်းလီတႄႉတႄႉၼႆ။ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈၼၼ်လႄႈ ႁဝ်းၸိူဝ်းၼႆႉၵေႃႈ မိူၼ်ၸိူင်ႉၼၼ်ၼေႃႈ ဢၼ်ၸဝ်ႈၶဝ်မႃးမိူဝ်ႈၼႆႉ မႃးသွၼ်ဢဝ် ႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းႁၼ် မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ၸဝ်ႈၶဝ်ၼႆႉ မိူၼ်ၸိူင်ႉမႅင်းၽိုင်ႈၶဝ်ၼႆႉ ႁႃၸုပ်ႇဢဝ်ပိင်ႇၺႃႇ ဢၼ်တေဢွၼ်ႁူဝ်ထူဝ်းၼႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း ၵႂႃႇတၢင်းၼႃႈလႄႈသင် သႃႇသၼႃႇႁဝ်း တေၶိုၼ်ႈယႂ်ႇမႂ်ႇသုင် ၵႂႃႇတၢင်းၼႃႈလႄႈသင်ၼႆ ဢၼ်ၼႆႉ ၸဝ်ႈၶဝ် မိူၼ်ၸိူင်ႉၼင်ႇ ၵူၼ်းမႃးၸုပ်ႇဢဝ် ၼမ်ႉၸဵမ်း ဢၼ်မီးၼႂ်းမွၵ်ႇၼၼ်ႉသေလႄႈ ၶိုၼ်းမိူဝ်းၸူႉဝႆႉ တီႈၼႂ်းႁင်းၼၼ်ႉသေလႄႈ ၼႆၵေႃႈ ၼင်ႇၵဝ်ႇ ၸဝ်ႈၶဝ်မႃးသွၼ်ႁဵၼ်းဢဝ်ပိင်ႇၺႃႇ ဢဝ်ဝႆႉၼႂ်းဢွၵ်းၸဝ်ႈၶဝ် ဝႆႉၼႂ်းမၢႆဝႆႉ တွင်းဝႆႉ ဝၼ်းၸဝ်ႉၸဝ်ႉမႃး ၸဝ်ႈၶဝ်ၶိုၼ်းဢဝ်မိူဝ်းသွၼ်ႁဵၼ်းသွၼ်ပၼ် လုၵ်ႈၼွင်ႉတပႄးႁဝ်း သွၼ်ပၼ်တၵႃႇႁဝ်း သွၼ်ပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆ ၼႆၵေႃႈ ပွင်ႇဝႃႈ ႁဝ်းၶႃႈၼႆႉ တေလႆႈပဵၼ်ၵူၼ်းဢွၼ်ႁူဝ်ပိူၼ်ႈသေလႄႈ ဢၼ်ႁဝ်းၸူႉဝႆႉႁွမ်ဝႆႉ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမိူၼ်ၸိူင်ႉၼမ်ႉၽိုင်ႈၸဵမ်းၸဵမ်းမိူဝ်ႈၼႆႉ ႁဝ်းၶႃႈတေလႆႈၸႅၵ်ႇပၼ်ပိူၼ်ႈၼႆ ႁဝ်းၶႃႈဢမ်ႇလူဝ်ႇၵၢၼ်ႉ။ ယဝ်ႉၵေႃႈ ပႆႇၸႂ်ႈၶၢဝ်းယၢမ်းႁဝ်းၵျေႃႇၶႃႈ ယႃႇပေၼႅတ်ႈၵျေႃႇ။ ဢၼ်ၵျေႃႇၼၼ်ႉ တေမႃးမိူဝ်ႈလႂ်ဝႃႈလႂ်ၶႃႈၼၼ်ႉ မၼ်းယၢပ်ႇဢိတ်းၼေႃႈ။ ယႃႇပေၶွႆပိူၼ်ႈလဵၼ်ႈၽူင်းၼႃႇၽႅဝ် ယႃႇပေၶွႆပိူၼ်ႈၶီႇသင်ႇၵေႇ ယႃႇပေၶွႆပိူၼ်ႈၶီႇၵႃးၼႃႇၽႅဝ် ပႆႇထိုင်ၶၢဝ်း ၶၢဝ်းၼႆႉပဵၼ်ၶၢဝ်းသွၼ်ႁဵၼ်းၼႆၶႃႈၼေႃႈ။ ယႃႇပေယိူင်ႈမႅင်းမူၼ်းၼေႃႈ။ ႁဝ်းႁဵတ်းၼႆႉ လူဝ်ႇလႆႈၶတ်းၸႂ်ဝႆႉ ၸႂ်ၼိမ်ၼိမ်သေလႄႈ ႁဵတ်းၸိူင်ႉၼင်ႇမႅင်းၽိုင်ႈႁႃႈတွမ်မွၵ်ႇၼၼ်ႉသေလႄႈ ၸူးဢဝ်ပိင်ႇၺႃႇတၢင်းႁူႉတၢင်းႁၼ် သႂ်ႇဝႆႉၼႂ်းဢွၵ်းၸဝ်ႈၶဝ်သေလႄႈ ဢွၼ်ၵၼ် ႁႂ်ႈလႆႈပဵၼ်ဢွၼ်ၵူၼ်းဢွၼ်ႁူဝ်ထူဝ်းၼႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းၵၢၼ်ပရိယတ်ႉတိႁဝ်းၶႃႈၼႆႉ သေၵမ်းၼႆၶႃႈ။ ပေမီးၶေႃႈတူင်ႉတၵ်ႉပၼ်ႁႅင်းၸဝ်ႈၶဝ် မီးၼင်ႇၼႆတီႈၶႃႈဢေႃႈ။ သႃႇထု သႃႇထု။